ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 15 ၵၼၢၼ်းဢွၼ်ႇ 1 တေႃႇထိုင် 33။ ၵႂၢမ်းဢၼ်လီဢၼ်ဝၢၼ်ၼၼ်ႉ ၽေႇတေႃးသလႄႈ ၵႂၢမ်းဢၼ်ၶူမ်ဢၼ်ၶၼ်ႈၼၼ်ႉၸမ်ႉ တိုၵ်းယူင်းတၢင်းဢၼ်ၸႂ်လမ်သႂ်ႇၵမ်ႇဢေႃႈ။ လိၼ်ႉၵေႃႉဢၼ်မီးၺၢၼ်ႇၼၼ်ႉ ႁႂ်ႈတၢင်းဢၼ်ႁူႉၸႅင်ႈ သေႇၶျႃႇလီငၢမ်းလႄႈ သူပ်းၶဝ်ၸိူဝ်းဢၼ်မိူၵ်ႈၼၼ်ႉၸမ်ႉ ဢဝ်တၢင်းဢၼ်မိူၵ်ႈသွၼ်းလေႃႇဢေႃႈ။ မၢၵ်ႇတႃထႃႇဝရႃႉၽြႃး မီးယူႇၵူႈတီႈၵူႈလႅၼ်လႄႈ လူတူၺ်းဢၼ်လီဢၼ်ၸႃႉယူႇဢေႃႈ။ လိၼ်ႉဢၼ်လီဢၼ်ဝၢၼ်ၼၼ်ႉ ပဵၼ်တူၼ်ႈဢသၢၵ်ႈလႄႈ လိၼ်ႉဢၼ်ႁၢဝ်ႈဢၼ်ၵျၢမ်းၼၼ်ႉ ႁႂ်ႈၸဵပ်းၸႂ်ဢေႃႈ။ ၵေႃႉဢၼ်မိူၵ်ႈၼၼ်ႉ ႁဵတ်းဢမ်ႇပေႃးၼင်ႇႁိုဝ် တီႈတၢင်းဢၼ်ပေႃႈမၼ်းသင်ႇသွၼ်ပၼ်ၼၼ်ႉလႄႈ ၵေႃႉဢၼ်ထွမ်ႇဢဝ်ၵႂၢမ်းတၢင်းဢၼ်သုင်ႇမၢၼ်ႇပၼ်ၼၼ်ႉၸမ်ႉ တဵမ်ဝႆႉတင်းသတိဢေႃႈ။ ၵႃႈၼႂ်းႁိူၼ်းၵေႃႉဢၼ်သိုဝ်ႈတေႃႇၼၼ်ႉ မီးၸေးၸိမ်ႇၼမ်ၼႃႇလႄႈ ၵႃႈၼႂ်းတၢင်းဢၼ်ပဵၼ်တိုၼ်းပဵၼ်ႁွၼ်း ၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ မီးတၢင်းဢၼ်ယႃႉယုၵ်ႉၼမ်ၼႃႇဢေႃႈ။ သီႇသူပ်းၵေႃႉဢၼ်မီးၺၢၼ်ႇၼၼ်ႉ ၽႄၸွၼ်းတၢင်းႁူႉတၢင်းႁၼ်လႄႈ ႁူဝ်ၸႂ်ၵေႃႉဢၼ်မိူၵ်ႈၸမ်ႉ ဢမ်ႇပဵၼ်ၸိူဝ်ႉၼင်ႇၼၼ်။ ယိတ်ႉၵေႃႉဢၼ်ဢမ်ႇတြႃးပုၵ်ႉၸေႃႇၼၼ်ႉ ပဵၼ်တီႈဢၼ်ထႃႇဝရႃႉၽြႃးလီႁၢင်ႈဢဵတ်ႇသဵတ်ႇလႄႈ ပထၼႃႇၵေႃႉဢၼ်ႁူဝ်ၸႂ်သိုဝ်ႈလီယူဝ်းလီသူးတွင်းၼၼ်ႉ ပဵၼ်တီႈဢၼ်ထုၵ်ႇၸႂ်ၵျိူၵ်ႈၸႂ်မၼ်းၸဝ်ႈဢေႃႈ။ သဵၼ်ႈတၢင်းၵေႃႉဢၼ်ဢမ်ႇတြႃးၼၼ်ႉ ပဵၼ်တီႈဢၼ်ထႃႇဝရႃႉၽြႃးလီႁၢင်ႈဢဵတ်ႇသဵတ်ႇလႄႈ ၵေႃႉဢၼ်ၸွမ်းသဵၼ်ႈတၢင်းတြႃးဢၼ်သိုဝ်ႈတေႃႇၼၼ်ႉၸမ်ႉ မၼ်းၸဝ်ႈႁၵ်ႉပႅင်းဢေႃႈ။ တၢင်းဢၼ်သင်ႇသွၼ်ပၼ် ဢၼ်ယၢပ်ႇၽိုတ်ႇၼႃႇၼၼ်ႉ မီးဝႆႉပုၼ်ႈၵေႃႉဢၼ်ပိူင်ႈတၢင်းၽိတ်းတၢင်းၵႂႃႇၼၼ်ႉလႄႈ ၵေႃႉဢၼ်ငိၼ်းၸင်းတၢင်းဢၼ်သုင်ႇမၢၼ်ႇၼၼ်ႉၸမ်ႉ တၵ်းတၢႆဢေႃႈ။ မိူင်းမရၼ ဢိၵ်ႇတင်း မိူင်းတၢင်းလူႉတၢင်းလႅဝ်ၼၼ်ႉ ထၢင်ႇသႃးယူႇ ၵႃႈတီႈၽၢႆႇၼႃႈထႃႇဝရႃႉၽြႃးလႄႈ ႁူဝ်ၸႂ်လုၵ်ႈၵူၼ်းတင်းလၢႆ ယဵၵ်ႈၶႅၼ်းထၢင်ႇသႃးယူႇ ဢမ်ႇမၢၼ်ႇၶၢၼ်ပဵၼ်ဢေႃႈ။ ၵေႃႉဢၼ်ႁဵတ်းဢမ်ႇပေႃးၼင်ႇႁိုဝ်ၼၼ်ႉ ဢမ်ႇႁၵ်ႉၵေႃႉဢၼ်ၼႄပျႃးဢပျတ်ႈၼၼ်ႉလႄႈ ဢမ်ႇသုတ်းၸပ်းသုတ်းၸူးတီႈၵေႃႉဢၼ်မီးၺၢၼ်ႇၼၼ်ႉ ႁူဝ်ၸႂ်ဢၼ်ၸူမ်းသိူဝ်းၼၼ်ႉ ႁႂ်ႈပဵၼ်ၼႃႈၵီႈတႃဝၢၼ်လႄႈ တၢင်းဢၼ်ႁူဝ်ၸႂ်မႆႈႁွၼ်ႉၶီၼႅင်ႇၼၼ်ႉ ႁႂ်ႈၸႂ်လူႉဢေႃႈ။ ႁူဝ်ၸႂ်ၵေႃႉဢၼ်မီးပိင်ႇၺႃႇၼၼ်ႉ ႁႃတၢင်းဢၼ်ႁူႉဢၼ်ၸႅင်ႈလႄႈ သူပ်းၶဝ်ၸိူဝ်းဢၼ်မိူၵ်ႈၼၼ်ႉၸမ်ႉ မၵ်းၵျိူၵ်ႈတၢင်းဢၼ်မိူၵ်ႈဢေႃႈ။ မိူဝ်ႈဝၼ်းၵေႃႉဢၼ်ယၢၵ်ႈဢၼ်ၽၢၼ်ၼၼ်ႉ ပဵၼ်ဢၼ်ဢၢႆဢၼ်ယုတ်ႈလႄႈ ႁူဝ်ၸႂ်ဢၼ်ၸူမ်းဢၼ်သိူဝ်းၼၼ်ႉၸမ်ႉ ပဵၼ်ပွႆးဢၼ်လႆႈၶၢမ်ႇယူႇတႃႇသေႇဢေႃႈ။ တၢင်းဢၼ်ၵူဝ်ႁႄထႃႇဝရႃႉၽြႃးလႄႈ မီးၶူဝ်းၶွင်ဢၼ်ၵႄႇၼၼ်ႉ ယဵၵ်ႈၶႅၼ်းလီၼႃႇသေ တၢင်းဢၼ်ယႃႉယုၵ်ႉလႄႈ မီးၸေးၸိမ်ႇဢၼ်ယႂ်ႇၼႃႇၼၼ်ႉဢေႃႈ။ ၽၵ်းၶဵဝ်ဢၼ်ပႃးတၢင်းႁၵ်ႉမဵတ်ႉတႃႇ တႃႇၼိုင်ႈၼၼ်ႉ ယဵၵ်ႈၶႅၼ်းလီႁႄၼႃႇႁႄ ဝူဝ်းဢၼ်ပီးလီမၼ်းလီ တူဝ်ၼိုင်ႈ ဢၼ်ပႃးတၢင်းဢၼ်ဝႆႉတၢင်းၽိတ်းတီႈၵၼ်ၼၼ်ႉဢေႃႈ။ ၵေႃႉဢၼ်ၸႂ်မႆႈၶႂ်ႈၸႃႉၼၼ်ႉ တိုၵ်းယူင်းတၢင်းၽိတ်းလႄႈ ၵေႃႉဢၼ်ယိုၼ်ႉၶၢမ်ႇလႆႈၼၼ်ႉၸမ်ႉ ႁႂ်ႈတၢင်းဢၼ်တွပ်ႇၵၼ်ထဵင်ၵၼ်ယဵၼ်ဢေႃႈ။ သဵၼ်ႈတၢင်းၵေႃႉဢၼ်ၶၢၼ်ႉဢၼ်ဢိူၼ်ၼၼ်ႉ ပဵၼ်ၸိူဝ်ႉၼင်ႇႁူဝ်ႉယုမ်ႇၼၢမ်လႄႈ ႁွႆးတၢင်းၵေႃႉဢၼ်သိုဝ်ႈတေႃႇၼၼ်ႉၸမ်ႉ ပဵၼ်ၸိူဝ်ႉၼင်ႇသဵၼ်ႈတၢင်းလူင်ဢေႃႈ။ လုၵ်ႈၸၢႆးဢၼ်မီးၺၢၼ်ႇၼၼ်ႉ ပဵၼ်တီႈဢၼ်ပေႃႈမၼ်းၸူမ်းသိူဝ်းလႄႈ လုၵ်ႈၸၢႆးဢၼ်မိူၵ်ႈၼၼ်ႉၸမ်ႉ ႁဵတ်းဢမ်ႇပေႃးၼင်ႇႁိုဝ်တီႈမႄႈမၼ်းဢေႃႈ။ တၢင်းဢၼ်မိူၵ်ႈၼၼ်ႉ ပဵၼ်တၢင်းမူၼ်ႈပျေႃႇ ၵေႃႉဢၼ်ဢမ်ႇမီးၺၢၼ်ႇၼၼ်ႉလႄႈ ၵေႃႉဢၼ်မီးၺၢၼ်ႇၼၼ်ႉၸမ်ႉ တၵ်းႁႂ်ႈသဵၼ်ႈတၢင်းဢၼ်ၼႄၵႂႃႇၼၼ်ႉ သိုဝ်ႈလီဢေႃႈ။ ပေႃးဢမ်ႇမီးတၢင်းဢၼ်တိူင်ႇပၢင်ႇၵၼ်ၸိုင် တၢင်းၵႅမ်ႇတၢင်းပွင်လူႉလႄႈ ၵေႃႉဢၼ် မီးတၢင်းဢၼ်တိူင်ႇပၢင်ႇၼမ်ၼၼ်ႉ တၢင်းၵႅမ်ႇတၢင်းပွင်တႄႇဢေႃႈ။ ၵူၼ်းမီးတီႈဢၼ်လီၸူမ်းလီသိူဝ်း ၼႂ်းတၢင်းဢၼ်သူပ်းမၼ်းၶိုၼ်းလၢတ်ႈၼၼ်ႉလႄႈ ၵႂၢမ်းဢၼ်ၶိၼ်ႇမၼ်းထုၵ်ႇလႄႈ လၢတ်ႈၼၼ်ႉၵေႃႈ သေႇၶျႃႇလီငၢမ်းဢေႃႈ။ သဵၼ်ႈတၢင်းဢသၢၵ်ႈၵေႃႉဢၼ်မီးၺၢၼ်ႇၸွမ်းၼၼ်ႉ ဢဝ်သူင်ႇၵႃႈတီႈၽၢႆႇတၢင်းၼိူဝ်လႄႈ ႁႂ်ႈမၼ်းလႆႈဝႄႈပိုင်ႈလႄႈသေ မိူင်းမရၼ ၽၢႆႇတၢင်းတႂ်ႈဢေႃႈ။ ထႃႇဝရႃႉၽြႃး တၵ်းထွတ်ႇထူၺ်ႈပႅတ်ႈ ႁိူၼ်းၵေႃႉဢၼ်မႃႇၼၸႂ်သုင်ၼၼ်ႉလႄႈ ႁူဝ်ႉဝၢင်းတီႈယူႇ မႄႈမုၵ်ႉမႄႈမၢႆႈၼၼ်ႉၸမ်ႉ မၼ်းၸဝ်ႈတၵ်းႁႂ်ႈတႄႇယူႇဢေႃႈ။ တၢင်းၵႅမ်ႇတၢင်းပွင်ဢၼ်ဢမ်ႇတြႃးၼၼ်ႉ ပဵၼ်တီႈဢၼ်ထႃႇဝရႃႉၽြႃး လီႁၢင်ႈဢဵတ်ႇသဵတ်ႇလႄႈ ၵႂၢမ်းဢၼ်မူတ်းသႂ်ၼၼ်ႉၸမ်ႉ ပဵၼ်တီႈဢၼ်ထုၵ်ႇၸႂ်ၵျိူၵ်ႈၸႂ်မၼ်းၸဝ်ႈဢေႃႈ။ ၵေႃႉဢၼ်ႁႃၸီးပေႃးဢၼ်ဢမ်ႇတြႃးၼၼ်ႉ ယႃႉယုၵ်ႉၵူၼ်းႁိူၼ်းၵူၼ်းယေးမၼ်းပႅတ်ႈလႄႈ ၵေႃႉဢၼ်ငိၼ်းၸင်းတၢင်းဢၼ်ၵိၼ်သူးၵိၼ်လၢပ်ႈၼၼ်ႉၸမ်ႉ ဢသၢၵ်ႈတၵ်းလႆႈၵတ်းယဵၼ်ၶျၢမ်းသႃႇဢေႃႈ။ ႁူဝ်ၸႂ်ၵေႃႉဢၼ်သိုဝ်ႈတေႃႇၼၼ်ႉ ၶႆႈၸႂ်ဝူၼ်ႉၸႂ်လွင်ႈဢၼ်တၵ်းလႆႈၶိုၼ်းလၢတ်ႈၸိူဝ်ႉၼင်ႇႁိုဝ်ၼၼ်ႉလႄႈ သူပ်းၵေႃႉဢၼ်ဢမ်ႇတြႃးၼၼ်ႉၸမ်ႉ သွၼ်းလေႃႇ လွင်ႈတၢင်းဢၼ်ဢမ်ႇလီဢေႃႈ။ ထႃႇဝရႃႉၽြႃး ၵႆၵၼ်တင်းၵေႃႉဢၼ်ဢမ်ႇတြႃးၼၼ်ႉလႄႈ ၵႂၢမ်းပထၼႃႇၵေႃႉဢၼ်သိုဝ်ႈတေႃႇၼၼ်ႉၸမ်ႉ မၼ်းၸဝ်ႈထွမ်ႇဢဝ်ဢေႃႈ။ ဢၼ်လႅင်းမၢၵ်ႇတႃၼၼ်ႉ ႁႂ်ႈမၢၵ်ႇတႃၸူမ်းသိူဝ်းလႄႈ ၵႂၢမ်းသတၢင်းသဵင်ၶၢဝ်ႇဢၼ်လီၵေႃႈ ႁႂ်ႈလုပ်ႇတင်းလၢႆတဵမ်ဝႆႉ တင်းဢွၵ်းလုပ်ႇဢေႃႈ။ ၵေႃႉဢၼ်ထွမ်ႇဢဝ်ၵႂၢမ်းတၢင်းဢၼ်သုင်းမႃႉပၼ် ဢၼ်ၸပ်းသႅင်ၵၼ်တင်းဢသၢၵ်ႈၼၼ်ႉ မီးဢၶႂၢင်ႉ ဢၼ်လႆႈယူႇၵႃႈၼႂ်းၵၢင်ၶဝ်ၸိူဝ်းဢၼ်မီးၺၢၼ်ႇၼၼ်ႉဢေႃႈ။ ၵေႃႉဢၼ်တွပ်ႇထဵင်ၵႂၢမ်းတၢင်းဢၼ်သုင်းမႃႉပၼ်ၼၼ်ႉ ႁဵတ်းဢမ်ႇပေႃးၼင်ႇႁိုဝ်တီႈဝိၺိၺ်ႇမၼ်းလႄႈ ၵေႃႉဢၼ်ထွမ်ႇဢဝ်ၵႂၢမ်းတၢင်းဢၼ်သုင်းမႃႉပၼ်ၼၼ်ႉ ၸမ်ႉလႆႈပိင်ႇၺႃႇဢေႃႈ။ တၢင်းဢၼ်ၵူဝ်ႁႄထႃႇဝရႃႉၽြႃးၼၼ်ႉ ပဵၼ်တၢင်းဢၼ်သင်ႇသွၼ်ပၼ်ၺၢၼ်ႇလႄႈ တၢင်းဢၼ်ၶျႃးတႅမ်ႇၼၼ်ႉ မီးဝႆႉဢွၼ်တၢင်းမုၼ်သရေႇဢေႃႈ။